ၵမ်ႈၽွင်ႈဝႃႈ ယိူင်းဢၢၼ်း သိုၵ်းမၢင်ၸုမ်း ယိူင်းဢၢၼ်းဝႃႈ လႅၼ်ႈၸွမ်းၵူၼ်းပိူၼ်ႈ ဢဝ်ပိူၼ်ႈပဵၼ်ယႂ်ႇ ၵူၺ်းတၢင်ႇႁဝ်းတေၺႃးသင်။ ၵမ်းလိုၼ်းမႃးၵေႃႈ ႁဝ်းၵေႃႈ တေလႆႈယူႇၽၢႆႇတႂ်ႈပိူၼ်ႈၵူၺ်း။ မၢင်ဢၼ်သမ်ႉ ဢုပ်ႇဢူဝ်းဢဝ်ငမ်းယဵၼ်သေ ၵူၺ်းတၢင်ႇဝႃႈ တေလႆႈမႃးၵေႃႈ ၵမ်းလိုၼ်းမႃးၵေႃႈ ႁဝ်းဢမ်ႇတိုၵ်းႁဝ်းၵေႃႈ ၶဝ်တေၸႂ်ႉဝီႇရိယ ၵျၢမ်ႇၺၢၼ်ႇၶဝ်တေ ၸႂ်ႉတၢင်ႇၶိူဝ်းမႃးတိုၵ်းႁဝ်း။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်ပိူၼ်ႈ ဝၼ်းမိူဝ်ႈၼႆႉ မိူင်းတႆးၼႆႉ ဢမ်ႇၸႂ်ႈဝႃႈ ႁဝ်းဝႃႈပဵၼ်မိူင်းႁဝ်း ၽႂ်မႃးယူႇလႆႈ ဢၼ်ဝႃႈၼၼ်ႉ ဢမ်ႇဝႃႈလႆႈၶႃႈ။ ၶိူဝ်းတႆးႁဝ်း ၽႂ်မႃးဢဝ်ၵႂႃႇလႆႈ၊ ၵႂၢမ်းတႆးႁဝ်း လိၵ်ႈတႆးႁဝ်း ၽႂ်မႃးယႃႉလႅဝ်လႆႈ ဢၼ်ဝႃႈၼၼ်ႉ ဢမ်ႇလႆႈၶႃႈ ဢမ်ႇမီး။ ပေႃးပိူၼ်ႈယိပ်းၵွင်ႈမႃး ပိူၼ်ႈမီးဢႃႇၼႃႇ ပိူၼ်ႈသိုၵ်းပိူၼ်ႈမႃး ဢၼ်ပိူၼ်ႈလွင်းထတ်းသၢင်တူၺ်းၵၼ်လႄႈ ၼႂ်းၸုမ်းလုၵ်ႉၽိုၼ်ႉၼႆႉ ပိူၼ်ႈတင်ႈမႃးလၢႆပီၵူၺ်း။ ပိူၼ်ႈၵႂႃႇထိုင်လႂ်ယဝ်ႉ။ ဝၼ်းမိူဝ်ႈၼႆႉ ႁဝ်းယင်းတိုၵ်ႉလႅၼ်ႈ ၶႂ်ႈဝႃႈၼၢႆပိူၼ်ႈ တူၵ်းထုင်ႉပိူၼ်ႈ။ မၢင်ၵေႃႉတူၵ်းထုင်ႉ ဢမ်ႇပွင်ႇၸႂ် တူၵ်းထုင်ႉၵေႃႈ ယၢမ်ႈသေပိူၼ်ႈ ၼႂ်းၸုမ်းလုၵ်ႉၽိုၼ်ႉၼေႃႈ ဝၼ်းမိူဝ်ႈၼႆႉ။ ႁဵတ်းႁိုဝ်လႄႈ ယၢမ်ႈသေပိူၼ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းမႃးသိုၵ်းႁဝ်း ဢမ်ႇၸႂ်ႈဢမ်ႇမီး၊ ၵူၼ်းႁဝ်း ဢမ်ႇၸႂ်ႈဢမ်ႇမီး၊ ၶိူဝ်းႁဝ်း ဢမ်ႇၸႂ်ႈဢမ်ႇမီး၊ မိူင်းႁဝ်း ၵႂၢမ်းႁဝ်း မိူင်းတႆးၼႆႉ ၵူၼ်းတႆးႁဝ်းၵေႃႈ ၼမ်ႁႂ်ႈပိူၼ်ႈဢႃႈ၊ ႁဵတ်းသင်လႄႈ ႁဝ်းၵႂႃႇတၢင်းၼႃႈလႆႈ ၼၼ်ႉၼႃႇ။ ၵေႃႈယွၼ်ႉပိူဝ်ႈဝႃႈ ႁဝ်းႁဵတ်းဢမ်ႇတဵမ်ဝႃႈ ပိူၼ်ႈႁဵတ်း ပိူၼ်ႈဢဝ်တႄႉဢဝ်ဝႃႈ ႁဵတ်းတႄႉႁဵတ်းဝႃႈ ဢမ်ႇၸႂ်ႈလႃႈ။ ယႃႇၶႅင်ႇၶဝ်ၸိူဝ်းၼႆႉ ပိူၼ်ႈႁႂ်ႈပဵၼ်ၶၢဝ်းတၢင်း 2 3 5 6 7 ပီမႃးၼႆႉ ပိူၼ်ႈၵႂႃႇတၢင်းၼႃႈ ပိူၼ်ႈလႆႈမႃးတူၵ်းထိုင်မိူင်းတႆးႁဝ်းၼၼ်ႉ။ ဢၼ်ၼၼ်ႉ ယွၼ်ႉပိူဝ်ႈတႆးႁဝ်းၼႆႉ မၼ်းဢမ်ႇႁူႉၸၵ်း ဢၼ်ဝႃႈ ပေႃးဝႃႈႁဝ်းမိူၼ်ၸိူင်ႉငူးလိူမ်ႈပႂ်ႉၶွၼ်ႉဢႃႈ ပႂ်ႉပိူၼ်ႈမႃး ပေႃးၾႆးဢမ်ႇမႆႈတီႈၼွၼ်းၵေႃႈ ဢမ်ႇလုၵ်ႉ မိူၼ်ၸိူင်ႉၼၼ် တႆးႁဝ်းၼႆႉ။ မိူင်းတႆးၼႆႉ ပေႃးႁဝ်းဢမ်ႇတိုၵ်းဢဝ် ၽၼ်းဢဝ် ယွၼ်းဢဝ် တႅၼ်းဢဝ်ၶိုၼ်း ၵိုတ်းႁဝ်းမၼ်းတေလႆႈ မီးၽႂ်ပၼ်လႆႈၶႃႈ။ ႁဵတ်းသင်ဝႃႈယဝ်ႉ ႁဝ်းလူဝ်ႇႁဵတ်းလႆႈၵေႃႉလဵဝ်ႁဝ်း။ ႁဝ်းတေၵႂႃႇပႂ်ႉယွၼ်းဢဝ်ပိူၼ်ႈ မၼ်းလႆႈ ၽႂ်ပၼ်ႁဝ်းလူး။ ပိူၼ်ႈပၼ် ပိူၼ်ႈပၼ်တဵမ်လႄႈ ယႃႇဝႃႈလႃႈ။ မၢင်ၸုမ်းမုင်ႈမွင်းပိူၼ်ႈၼႆႉ ပၼ် ပၼ် ႁႂ်ႈပိူၼ်ႈဢီးလူႁဝ်း ပိူၼ်ႈပၼ်ၼေႃႈ။ ဢမ်ႇၸႂ်ႈလႃႈ ပိူၼ်ႈၸႂ်ႉလၢႆးၵျၢမ်း တၢင်းပွတ်းႁွင်ႇ ပိူၼ်ႈၽိုတ်ႉဢဝ်ႁိမ်ဢဝ်သိမ်းဢဝ် ပိူၼ်ႈၸင်ႇလႆႈ တူၺ်းဝႃႈၼၼ်ၵေႃႈလႆႈ။ တႆး ဢၼ်တိုၵ်ႉႁဵတ်းယူႇဝၼ်းမိူဝ်ႈၼႆႉ ဢၼ်သူၸဝ်ႈႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင် 70 80 ပီ ၼႂ်းပွတ်းႁွင်ႇ ဝၼ်းမိူဝ်ႈၼႆႉ သမ်ႉလႆႈသင် ဝၼ်းမိူဝ်ႈၼႆႉ ဢၼ်သူတိုၵ်ႉႁဵတ်းယူႇဝၼ်းမိူဝ်ႈၼႆႉ ဢၼ်ပွတ်းႁွင်ႇမၼ်း ပေႃးၽိတ်း ပေႃးႁၢတ်ႇပဵၼ်တွၼ်ႈသွၼ် တႃႇပုၼ်ႈတႃႇၸုမ်းသူယူႇယဝ်ႉ။ သူဢမ်ႇတေမႃးႁႃၵဝ်းပွတ်းၸၢၼ်းထႅင်ႈ။ သူဢမ်ႇတိုၵ်ႉႁႃလႅၼ်ႈၼမ်ႉၵူၼ်ႈမိူၼ်ထႅင်ႈႁေ ပိူၼ်ႈတီႈၵေႃႈႁဵတ်း။ ဢၼ်ၼႆႉ ဢမ်ႇတေလႆႈယၢင်ႈပုၼ်ႈတႃႇ ၸိူဝ်ႉၶိူဝ်းတႆးႁဝ်း သူဢမ်ႇထတ်းသၢင်လႆႈဝၼ်းမိူဝ်ႈၼႆႉ။ ၵမ်ႇၽၼ်းတႃႇတေၶိုၼ်ႈယႂ်ႇၵႂႃႇၵႃႈလႂ်သေ ဝၼ်းမိူဝ်းၼႃႈသေဢိတ်း။ တႃႇၸိူဝ်ႉၶိူဝ်းတႆး တေႁႂ်ႈလွတ်ႈပူၼ်ႉတႂ်ႈမိုဝ်းပိူၼ်ႈ။ ဢမ်ႇၸႂ်ႈလႃႈ သိုၵ်းပလွင် သိုၵ်းၵူဝ်းၵၢင်ႉ မိူၼ်တင်းမၼ်းပေႃးလူမ်ႉမႃးၵမ်းၼေႃႈ သိုၵ်းၵူဝ်းၵၢင်ႉၼၼ်ႉ မၢၼ်ႈဢဝ်ႁၢမ်ႈမၼ်းၶဝ်ၼၼ်ႉ ပေႃးလႆႈပၢႆႈယူႇမိူင်းၶႄႇပုၼ်ႉၼႃႇ။ ၵမ်းလိုၼ်းမႃးပဵၼ်ႁိုဝ်လႃႇ ပေႃးပိူၼ်ႈႁဵတ်းတႄႉ ပိူၼ်ႈၵေႃႈလႆႈတႄႉ။ ယၢင်ႇၶၢင်ၶဝ်လူး မႃးတူင်ႉၼိုင်ထိုင်မိူင်းတူင်ႉမိူင်းတႆးၼေႃႈ တေႃႈလဵဝ် မိူင်းၶဝ်ၵေႃႈ တိုၵ်ႉတိတ်းယူႇ တိုၵ်ႉၵလႃးထဵတ်ႈ မိူၼ်ၵၼ်ၼၼ်ႉ မိူင်းၶဝ် ၼၼ်ႉၼႃႇ။ ႁဵတ်းၼႆတႄႉ ပေႃးဝႃႈ ၸႂ်ယႂ်ႇလႄႈ ႁႂ်ႈမၢၼ်ႈဢီးလူလႄႈ ႁဝ်းဢမ်ႇတိုၵ်းမၢၼ်ႈၼႆ မၢၼ်ႈၼႆႉပၼ်ဢမ်ႇမီးလူး။ ပိူၼ်ႈဢုပ်ႇမိူင်းတႆးမႃးၵေႃႈ ႁိုဝ် ၵေႃႈယွၼ်ႉပိူၼ်ႈဢဝ်ၸႂ်ႉလွၵ်းလၢႆးၼႆႉလႄႈ ၺၢၼ်ႇပိူၼ်ႈ ပိူၼ်ႈတိုၼ်းမီး ႁဝ်းဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ မီးလွၵ်းလၢႆးၼႆႉ တိူဝ်ႉတၢင်းမၼ်းပၼ်မႃးယဝ်ႉ။ ၶၢဝ်းယၢမ်းမၼ်းပၼ်မႃးလီယဝ်ႉ တေႃႈလဵဝ်ၼႆႉ ႁဵတ်းသင်ႁဝ်းသမ်ႉၸုမ်ႇတိုၵ်းၵၼ် လမ်းယႃႉလမ်းၵဝ်းၵၼ်ယူႇတိၵ်းတိၵ်း။ ပဵၼ်ၵူၼ်းလူင်ၼိုင်ႈၵေႃႉၼႆ ၸုမ်ႇထတ်းသၢင်တႃႇပုၼ်ႈၸိူဝ်ႉၶိူဝ်းသူသေဢိတ်းဢႃႈ ၸုမ်ႇဢၢႆပိူၼ်ႈႁႃႉ ဢဝ်ငၢႆႈငၢႆႈ။ ဢမ်ႇၼၼ်ၵေႃႈ ဢမ်ႇဢၢႆဢႃႈ ၸုမ်းလုၵ်ႉၽိုၼ်ႉတၢင်ႇၶိူဝ်း ၸုမ်ႇဢၢႆပိူၼ်ႈႁႃႉ သူႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင်။ ဝၼ်းမိူဝ်ႈၼႆႉ သူယင်းတိုၵ်ႉလႅၼ်ႈၸွမ်းၵူၼ်းပိူၼ်ႈယူႇ တိုၵ်ႉမႃးႁဵတ်းတၢင်းတႆးၶိုၼ်းယူႇ တိုၵ်ႉမႃးႁႃယႃႉႁႃၵဝ်းတႆးယူႇၼႆ ၸုမ်ႇဢၢႆပိူၼ်ႈႁႃႉ။ ဢေႃႈ ၸုမ်ႇဝူၼ်ႉမႅၼ်ႈၼႆႉလႃႈ ၸုမ်ႇဢၢႆလုၵ်ႈလၢင်းၼၢင်းမေး ဢၼ်တေၵိူတ်ႇမႃးပဵၼ် ပီႈၼွင်ႉၸိူဝ်ႉၶိူဝ်းသူဢိတ်းဢႃႈ။ ၽႅၼ်ႇလိၼ်မီးမိူင်းတႆး ဢၼ်ၶဝ်လူႇ ဢၼ်ၶဝ်သုမ်းပတ်းသုမ်းသၢၼ် ဢၼ်သူၵဵပ်းၵၼ်ၼႃႇ ၶဝ်သုမ်းပတ်းသုမ်းသၢၼ်ၵူၼ်း ယွၼ်ႉပိူဝ်ႈၸုမ်းသူၼႆႉ ၶဝ်ၸုမ်ႇဢၢႆႁဵတ်းၼႃႇ။ ဢၼ်သူဢဝ်ၸွမ်ပိဝ်တႆးလႄႈ လၢတ်ႈၵႂၢမ်း ၸွမ်ပိဝ်တႆးပူၵ်းပွင်ဝႃႈ ႁဝ်းၵတ်ႉႁဝ်းၵျၢၼ်ႉၼႃႇ ႁဝ်းၶႅၼ်ႇၼႃႇ ႁဝ်းမႃးထိုင်ပွတ်းၸၢၼ်း ႁဝ်းမႃးယဵပ်ႇၵၼ်ၼႆၼႆႉ မီးၽႂ်ယၢင်ႇ မီးယၢင်ႇဢိတ်းၼၼ်ႉ သူတၢင်ႇၶိုၼ်းၼၼ်ႉ ၸုမ်ႇဢၢႆပိူၼ်ႈႁႃႉ။ ဝၼ်းမိူဝ်ႈၼႆႉ ၸုမ်ႇဢၢႆပေႃႈမႄႈၵူၼ်းမိူင်းတႆးဢႃႈ ဢၼ်သူႁဵတ်းမႃးပီယၢဝ်းၶၢဝ်းႁိုင်။ ပေႃးသူမႃးႁူမ်ႈၵၼ်ၵေႃႈ မၼ်းတေပဵၼ်ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း ဝၼ်းမိူဝ်ႈၼႆႉ။ တႆးဢၼ်ဝႃႈၼၼ်ႉ သူၼႃႇဝႃႈ သူတေလႅၼ်ႈၸွမ်းၵိူၼ်ပိူၼ်ႈၼႆလႄႈ ပိူၼ်ႈၸင်ႇႁဵတ်းၼႆလႄႈ ပိူၼ်ႈတေပၼ်သူၼႆႁႃႉ။ ၵမ်းလိုၼ်းမႃး ပိူၼ်ႈသူၵေႃႈ တေဢမ်ႇလႆႈသင်။ တႃႇတေတီႈၽၢင်ႁူဝ် သူဢမ်ႇမီးၵွၼ်ႇၼေႃႈ။ ထိုင်ငဝ်ႈငုၼ်းပုၼ်ႉၵွၼ်ႇၼေႃႈ ပေႃးတေလႆႈဢမ်ႇယုမ်ႇၵေႃႈ ပေႃးဝႃႈသူတိုၵ်ႉႁဵတ်းၼႆတိၵ်းတိၵ်း ဝၼ်းမိူဝ်ႈၼႆႉ ထတ်းသၢင်တူၺ်း ႁဝ်းပဵၼ်ၵူၼ်းၶိူဝ်းတႆး ႁဝ်းလုၵ်ႉၽိုၼ်ႉယွၼ်ႉပိူဝ်ႈသင်။ ဝၼ်းမိူဝ်ႈၼႆႉ သူႁဵတ်းသင်၊ သူလုၵ်ႉၽိုၼ်ႉယွၼ်ႉပိူဝ်ႈသင်၊ သူယိပ်းၵွင်ႈယွၼ်ႉပိူဝ်ႈသင် သူဢမ်ႇႁူႉႁူႉတူဝ်။ ယိပ်းၵွင်ႈၼႆႉ တႃႇပဵင်းၵူၼ်းမိူင်း တႃႇၵဵပ်းၶွၼ်ႇၵူၼ်းမိူင်း ဢဝ်ၵႂႃႇလႄႈ ပဵၼ်ၵူၼ်းၸႂ်ႉသူၵူၺ်းဢႃႈ၊ ဝူၼ်ႉၸိူင်ႉၼၼ်ၵူၺ်းဢႃႈ၊ ဢဝ်ပႂ်ႉယၢမ်းမၼ်းသူၵူၺ်းဢႃႈ။ ဢဝ်လုၵ်ႈဢဝ်လၢၼ် မၢင်ၵေႃႉ ပိူၼ်ႈၵေႃႈမီးလုၵ်ႈ မီးလုၵ်ႈမီးမေး တွင်ႈလိုမ်းလၢတ်ႈတူၺ်းထိုင်ပေႃႈတင်းမႄႈ၊ မၢင်ၵေႃႉ ၵိူတ်ႇမႃးသွင်သၢမ်ၵေႃႉ ပေႃးဢမ်ႇလႆႈၸႂ်ႉၵေႃႈ ၵေႃႈမီး။ ဢဝ်ၵႂႃႇတၢႆႁၢႆလၢႆႁၢႆလၢႆၵေႃႈ ဢမ်ႇႁူႉ မီးၶၢဝ်ႇယၢင်ႇ မီးၽႂ်မႃးတွပ်ႇတႅၼ်းၵူႈပေႃႈမႄႈမၼ်းမႃးဢိတ်း ငိုၼ်းတွင်းတွင်းပျႃးၵေႃႈ ဢမ်ႇလႆႈပႆ တီႈႁိူၼ်းဢမ်ႇလႆႈသူင်ႇမၼ်းယၢင်ႇၵွၼ်ႇ ပေႃးဢမ်ႇမီးငိုၼ်းမႃး လႆႈၶၢႆဝူဝ်းၶၢႆၵႂၢႆးပၼ်ၵွၼ်ႇ ပေႃးၵၼ်ယူႇၵႂႃႇၸႂ်းၵၼ်မႃး မၼ်းမိူၼ်ၼႆၶႃႈၼႃႇ လုၵ်ႉၶိုၼ်းၼေႃႈ။ ၵူၺ်းၵႃႈ ဢၼ်ၼႆႉ ႁဝ်းလူဝ်ႇဢဝ်ၵုင်ႇမုၼ်ၵူၼ်းတီႈဢၼ်ႁဵတ်းယူႇၸိူဝ်းၼၼ်ႉ ဢၼ်ၶဝ်ႁဵတ်းၸႅတ်ႈၸၢင်ႇၼႆလႄႈ ဢၼ်လုၵ်ႉၶိုၼ်းယူႇတႄႉ ၵူၺ်းပေႃးၵူၼ်းဢွၼ်ႁူဝ် သမ်ႉဢွၼ်ၵၼ်ယူႇပႃႈတႂ်ႈပိူၼ်ႈ ၵႂႃႇသူၼ်းႁူမ်ႈငဝ်းသိၼ်ငဝ်းတူင်ႉ ပိူၼ်ႈၽႃႈသုင်ၽႃႈသိၼ်ပိူၼ်ႈယူႇတႄႉ မၼ်းတေႁိုဝ်ၵၢင်လႄႈလႃႇ ၵၢၼ်မိူင်းႁဝ်း သုမ်ႇဢၢႆဝႆႉၼႃႇ ဝၼ်းမိူဝ်ႈၼႆႉ ပိူၼ်ႈလုၵ်ႉၶိုၼ်း ပိူၼ်ႈလႆႈသင် ဝၼ်းမိူဝ်ႈၼႆႉ မိူင်းတႆးႁဝ်း ယွၵ်ႇယွႆႈသင်ၼႆႉ ပိူၼ်ႈလႆႈသင် ႁဝ်းလႆႈသင် ထတ်းသၢင်တူၺ်းလႄႈ ၵူၼ်းလူင်တႆး ပေႃးသူႁဵတ်းၵၢၼ်လုၵ်ႉၶိုၼ်းယူႇ ပေႃးသူဢမ်ႇႁဵတ်းလႆႈၵေႃႈ သူၵေႃႈဢမ်ႇလူဝ်ႇႁဵတ်းယဝ်ႉ။ ၶျႃႉဝႆႉလႃႈ ၵွင်ႈသူၼၼ်ႉ ၶႃမၼ်းၶီႈၶႃႈဝႆႉၼႆလႃႈ ၵွင်ႈသူၼၼ်ႉၵေႃႈ ႁဵတ်းဢဝ်ၵေႃႈ ဢၢႆပိူၼ်ႈၵူၺ်း ဢမ်ႇမီးလွင်ႈသင်။ ယိပ်းၵွင်ႈဢမ်ႇတိုၵ်း ၵူႈမႃးတိုၵ်းၵၼ်ၶိုၼ်း မႃးႁၢမ်ႈယွမ်းဝႆႉပေႃႈ ၵေႃႈၼႆႉ မိူဝ်ႈၼႆႉၵေႃႈ ဢမ်ႇသုတ်းသဵင်ႈ ၵမ်းႁွင်ႇၼႆႉ တင်းၸၢၼ်း တင်းၸၢၼ်းၼႆႉ တင်းႁွင်ႇ ႁဵတ်းသိုၵ်းၼႆႉ သူထၢင်ႇဝႃႈ တေဢုပ်ႇပႆလႄႈ မီးႁႅင်းၵူၼ်းၼႆႉၵေႃႈ ဢုပ်ႇဢဝ်လႆႈၼႆႉ ပေႃးႁဝ်းဢမ်ႇၼႄၼမ်ႉၵတ်ႉ ၼႄၵွင်ႈ ၼႄႁႅၼ်ႇႁဝ်း ပိူၼ်ႈဢဝ်လူး။ ႁဝ်းလွင်ႈႁဵတ်းႁၢႆႉႁႂ်ႈပိူၼ်ႈႁၼ်ၵွၼ်ႇ။ ဢၼ်ၼႆႉ ငီႈလွမ်လွမ် ငီႈလွမ်လွမ် ပေႃးႁဝ်းၵႃႈၼႆႉ ႁၢႆႉပဵၼ်ၸႂ် သုမ်ႇထတ်းသၢင်လႆႈမိူဝ်ႈၼႆႉ ပေႃးတႆးၵႃႈၼႆႉ ႁၢႆႉပဵၼ်ၸႂ် ယူႇၵၼ်လႄႈ လမ်းယိုဝ်းလမ်းၶၼ်ၵၢင်လႄႈၵေႃႈ လမ်းႁႄႉလမ်းတိူမ်ႈပၼ်ၵႂၢင်လႄႈ လႆႈပၼ်တူင်ႉလႆႈ မိပ်ႇမိပ်ႇငႅၼ်းငႅၼ်း မိပ်ႇငႅၼ်းၸုမ်းၵေႃႈ ပေႃးလႆႈထွႆ လႆႈထွႆတီႈတီႈ ထႅင်ႈၸုမ်းၵေႃႈ သမ်ႉဢဝ်ပိူၼ်ႈမႃး သမ်ႉဢဝ်ပိူၼ်ႈမႃးပဵၼ် ၵူၼ်းဢွၼ်ႁူဝ် တူဝ်ၵဝ်ႇၵေႃႈ မီးဢွၵ်းဢေႃ မီးပၢႆးဝူၼ်ႉ တေဝႃႈ ဢမ်ႇႁူႉလိၵ်ႈၼႆၵေႃႈ ၵမ်းမွပ်ႈသူးမွပ်ႈၼၼ်ႉ မိူၼ်ၵၼ်တိၵ်းတိၵ်း။ ႁဝ်းယင်းတိုၵ်ႉႁဵတ်းၼႆယူႇ တႂ်ႈၽၢႆႇတိၼ်ပိူၼ်ႈယူႇၼႆ သူတေႁၼ်လႅင်းလႆႈ ၵူၼ်းၼၼ်ႉၵူၼ်းမိူင်း ၽႂ်မၼ်းတေၶႂ်ႈပၼ်ႁႅင်းပွင်မိူဝ်ႈၼႆႉ ၵေႃႈမၼ်းႁဵတ်းဝႃႈလူး ႁဵတ်းၶဵၼ်သိုၵ်းမႃး ပီယၢဝ်းၶၢဝ်းႁိုင် ဝၼ်းမိူဝ်ႈၼႆႉ ပိူၼ်ႈလုၵ်ႉၶိုၼ်ႈမႃးၼႃႇ KIA ၵူဝ်းၵၢင်ႉ ပိူၼ်ႈလႆႈယၢင်ႇၵႂႃႇ ၼႂ်းမိူင်းတႆးႁဝ်း ထတ်းသၢင်လႆႈလႄႈ ဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။ ပေႃးလၢတ်ႈၼမ်ၵေႃႈ တေၶိုၼ်ႈလႆႈလႄႈၵမ်း မိူၼ်ၸိူင်ႉၼင်ႇ မိူင်းတႆးႁဝ်းၼႆႉ သုမ်းယၢင်ႇလၢႆလၢႆၼႆၼေႃႈ။ ဢၼ်ဝၼ်းမိူဝ်ႈၼႆႉ ႁဝ်းလႆႈတူၵ်းသုမ်းၼႆႉ မၼ်းသုမ်းၼမ်ၼႃႇ သုမ်းတူၼ်ႈမႆႉတူၼ်ႈတွၵ်ႇ ၼႆႉ ပေႃးဢမ်ႇၶႂ်ႈၵိုတ်းယဝ်ႉၼႆ ၽေးသၽႃႇဝမၼ်းၵေႃႈမႃး ပေႃးမႆႈ မၼ်းဢမ်ႇၵိုတ်းၵွၼ်ႇၼႃႇ။ မၼ်းပေႃးမႃးၵူႈမဵဝ်းၶႃႈ မၼ်းတေမႃးၸွမ်းမၼ်းၼႆႉ။ ၽႂ်ဢမ်ႇလႆႈလႃႇၼႆ ပိူၼ်ႈတေႃႇမိူင်းၶႄႇၶႃႈ ပဵၼ်ဝႃႉႁိုဝ် သိုၵ်းတႆးႁဝ်းၵေႃႈႁဵတ်းဢႃႈ တင်းၼမ်ဢႃႈ တင်းသွင်ၸုမ်းဢႃႈ ၸွမ်းၸုမ်းလႂ်ၸုမ်းၼိုင်ႈၵေႃႈ မၼ်းတိုၼ်းႁဵတ်းတင်းသွင်ၸုမ်းဢႃႈ မႆႈၵေႃႈ မၼ်းမီးလဵင်ႉၵၼ်လူး။ မၢၼ်ႈၵေႃႈ သမ်ႉႁဵတ်းၵွၼ်ႇဢႃႈ မိူင်းတႆးၼႆႉ ပိူၼ်ႈမႃးႁဵတ်းတင်းႁဝ်း ၸိူဝ်ႉၶိူဝ်းႁဝ်းၼႆႉ ပဵၼ်တၢၼ်ႇပၢၼ်ၼႃႇ။ ဢၼ်ၼႆႉ ပဵၼ်ယွၼ်ႉသင်ၼႆ ၸင်ႇဝႃႈ ၵွပ်ႈပိူဝ်ႈယွၼ်ႉဝႃႈ တီႈမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းမႃးၵႂႃႇၼႆ မၼ်းၽိတ်းပိူင်ႈမႃး တင်ႈတႄႇႁိုင်မႃး မိူဝ်ႈႁဝ်းတိုၵ်ႉၵေႃႉလဵၵ်ႉလဵၵ်ႉၵႂႃႇၼႃႇ မၼ်းၽိတ်းတီႈမိူဝ်ႈၸဝ်ႈပၢၼ်ၸဝ်ႈၾႃႉႁဝ်းမႃး မၼ်းပဵၼ်တၢင်းၽိတ်းၵၼ်မူတ်းဢႃႈ။ ၵူၺ်းၵႃႈ ၶဝ်ယင်းၶႅၼ်းၼႆၼႆႉ မိူဝ်ႈပၢၼ်ၼၼ်ႉ ၶဝ်ယင်းလႆႈဢုပ်ႉပိူင်ႇ လႆႈယင်းပဵၼ်ၼၼ်ႉၼေႃႈ။ ၵမ်းၼႆႉ မႃးပၢၼ်ၵၢပ်ႈပၢၼ်မႂ်ႇၼႆႉ ၼင်ႇႁဝ်းတေၶႅၼ်းၼႆ ၶဝ်ၼႆႉ ၵၢပ်ႈပၢၼ်မႂ်ႇၼႆႉ မၼ်းႁူဝ်ႁဝ်းၼႆႉ တႃႇလီလႅတ်းၼႆ ၶဝ်တေတႄႉမၼ်း တႃႇလီလႅတ်းၼႆ ၵူၼ်းၼိုင်ႈၵူႈပွၵ်ႈ။ မိူဝ်ႈၵူႈပွၵ်ႈၼႆႉ ၶဝ် ႁဝ်းဝႃႈ မိူဝ်ႈၵူႈပွၵ်ႈၼႆႉ ပႆႇၶိုတ်းၵၢပ်ႈၶိုတ်းပၢၼ်ၼႆႉၼေႃႈ။ ၵၢပ်ႈပၢၼ်တူဝ်လဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼေႃႈ ႁဝ်းယင်းပႆႇတၼ်းပိူၼ်ႈၵွၼ်ႇ။ ပိူၼ်ႈႁဵတ်းၼင်ႇတႆးႁဝ်းမႃးတႃႇသေႇ။ တႆးႁဝ်းၼႆႉ ႁဵတ်းၼင်ႇၼႆ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်မႃး ပိူဝ်ႈပီယဝ်ႉပီ ပၢၼ်ယဝ်ႉပၢၼ် တႄႇမိူဝ်ႈၼေႇဝိၼ်း ဢွင်ႇသၢၼ်း တႄႇမိူဝ်ႈမႃးၼႆႉ တေႃႇထိုင်တေႃႈလဵဝ်ၼႆႉ တေႃႈလဵဝ်ၼႆႉ ပိူၼ်ႈဢၼ်တိုၵ်းမၢၼ်ႈ ႁဝ်းၸၢင်ႈတိုၵ်းလႄႈမႃး ဢေႃႈ ဝူၼ်ႉလႆႈလႄႈ တပ်ႉသိုၵ်းႁဝ်း ယင်းလႆႈယူႇတႂ်ႈမိုဝ်းဝႃႉ လႆႈယူႇတႂ်ႈမိုဝ်းပိူၼ်ႈဢေႃႈ။ ဢၼ်ၼႆႉပဵၼ်ၶၢဝ်းယၢမ်းလီ ပဵၼ်ဝႃႉၵေႃႈ ဢမ်ႇၸႂ်ႈဝႃႈပဵၼ်ၸဝ်ႈၶွင်ၼၼ်ႉၼေႃႈ ပဵၼ်သိုၵ်းမၢၼ်ႈၼေႃႈ။ ၶဝ်ဢမ်ႇၸႂ်ႈပဵၼ်ဢၸူဝ်းယႃႉလူး မၢၼ်ႈဝႃႉၵေႃႈ တီႈတႄႉမၼ်း ႁဝ်းယင်းၵႂႃႇယွမ်းၵူမ်ႈယူႇတႂ်ႈၽႃႇတိၼ်ၶဝ် ဢဝ်ဝူၼ်ႉတူၺ်းလႄႈ ႁဝ်းယွမ်းမႃးပဵၼ်ၶီႈၶႃႈၶဝ်ဢႃႈ။ ထိုဝ်ဝႃႈ ၼမ်ႉၵတ်ႉပိူၼ်ႈၼႆႉ မိူၼ်တင်းဝႃႉၵေႃႈ တင်းသိုၵ်းတႆးၼႆႉ ၶဝ်ယင်းပဵင်းတႆးၵၼ်ၼႃႇ မိူဝ်ႈပၢၼ်ၶုၼ်သႃႇၼႆႉၼႃႇ ဝႃႉၼႆႉၼႃႇ ႁႅင်းသိုၵ်းၶဝ်ၼႆႉ ၼႆႉၵွပ်ႈပိူဝ်ႈဝႃႈ ႁဝ်းပဵၼ်ယၢင်ႇလႃႇၼႆ ၼမ်ႉတွၼ်းၽွၼ်းလီ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢၼ်ၼႆႉ ပိူၼ်ႈၼႆႉ ပိူၼ်ႈဢဝ်ၼီႈသၼ်ယေးတင်းမၢၼ်ႈ ပိူၼ်ႈၵိုတ်းတိုၵ်းၵၼ်တင်းမၢၼ်ႈၵေႃႈ ပိူၼ်ႈၵေႃႈသၢင်ႈၼိူဝ်ႉသၢင်ႈတူဝ် ႁဝ်းၼႆႉသမ်ႉၵုမ်ႇမၢင်ၵၼ်တီႈၼႃႇ။ ဢမ်ႇမၢၼ်ႈၵေႃႈ မၢၼ်ႈၼၼ်ႉၵေႃႈမႃး မိူဝ်ႈတၢင်းၼႆႉ မိူဝ်ႈပၢၼ် RCSS ၼႆႉၵေႃႈ မိူဝ်ႈပၢၼ်ၸဝ်ႈသိုၵ်းတႅၵ်ႇမႃးၼႆႉၵေႃႈ ၵုမ်ႇလႆႈတိုၵ်းမၢၼ်ႈတင်းပီယၢဝ်းၶၢဝ်းႁိုင်ၼေႃႈ။ ၶၢဝ်းတၢင်းပဵၼ် 10 ပီပၢႆ ၶၢဝ်း 30 ပီၼႆႉၵေႃႈ တိုၵ်းမၢၼ်ႈမႃးတႄႉသေ မီးပၼ် လႆႈတိုၵ်းမၢၼ်ႈတႄႉသေ ၵူၺ်းၵႃႈ ႁႂ်ႈၵႂႃႇတိုၵ်းမၢၼ်ႈတႆးၼႆႉ မီးၵွၼ်ႇ။ တေပိူဝ်ႈႁပ်ႉဢဝ်လၢႆလၢႆၵူၺ်း မၢၼ်ႈၼႆႉမႃးတိုၵ်း ပိူၼ်ႈၼႆႉ ယႃႉႁႂ်ႈႁဝ်းဢမ်ႇၶႅင်လႆႈ။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉ ႁဵတ်းသင်လႄႈ ႁဝ်းၸမ်ႉတူင်ႉလႆႈ မိူဝ်ႈၼႆႉ ႁဝ်းၸမ်ႉပႆႇႁူႉတူဝ်ၼႆႉၼႃႇ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ၵူၼ်းလူင်တႆးၼႃႇ ၸုမ်း SSPP ဝၢၼ်ႈႁႆးဢႃႈ။ ၶႂ်ႈၽၢၵ်ႇထိုင်သူ မိူဝ်ႈၼႆႉၼႆႉ ပဵၼ်တိုဝ်ႉတၢင်းဢၼ်လီ ႁဵတ်းသင်သူယင်းတိုၵ်ႉၵႂႃႇႁဵတ်း ၵႂႃႇယူႇ ယွမ်းယိူင်ႈၸဝ်ႈလွႆမႃးၵေႃႈ ဢွၵ်ႇမႃးၸၢၵ်ႇ ပျီႇတူႉၸိတ်ႉမၢၼ်ႈ မၢၼ်ႈႁႅင်းဢူၼ်ႈၼၼ်ႉၵေႃႈ ပေႃးဢမ်ႇႁဵတ်းၼၼ် တေၵူဝ်းၵၢင်ႉ တေယင်း တေၶဝ်တေတိုၵ်းၵၼ်လူး မၼ်းယူႇလႄႈၼႃႇၼႆႉ။ မၼ်းၸင်ႇႁဵတ်း ပၢႆႈမႃးၶိုၼ်းၼႂ်းၸုမ်း SSPP ပၢႆႈမႃးၶိုၼ်းၼႆႉၵေႃႈ SSPP ၵေႃႈ မႃးယူႇၼႂ်းဢူင်ႈမိုဝ်းဝႃႉၵၼ်ၵၼ်လူး။ ဝႃႉတင်းမၢၼ်ႈၵေႃႈ သမ်ႉ လၵ်ႉယၵ်ႉမိုဝ်းၵၼ်ဝႃႈ။ ႁဵတ်းသင်လႄႈ ၶဝ်လၵ်ႉယၵ်ႉမိုဝ်းၵၼ်ၼႆႉ တီႈတႄႉတႄႉမၼ်းၼႆႉ ဝႃႉၼႆႉ မၼ်းၵေႃႈယိပ်းသွင်တၢင်း။ တၢင်းၼႆႉၵေႃႈ ပႂ်ႉပၼ်ႁႅင်း ဢၼ်ပဵၼ်ၸုမ်းပလွင် ၸုမ်းၼႆႉ မႁႃႇမိၵ်ႈ မၼ်းၵေႃႈ ပႂ်ႉပၼ်ႁႅင်း ပႂ်ႉႁႂ်ႈၵႄႈၼႆႉ တၢင်းၼႆႉၵေႃႈ မၼ်းၵေႃႈတေၼၼ်ႉ။ ၵူၺ်းၵႃႈ ပေႃးမၼ်းလႆႈတိုဝ်ႉတၢင်း မၼ်းဢဝ်ၵူၼ်းသဵပ်ႇပႅတ်ႈ သဵပ်ႇပႅတ်ႈ သဵပ်ႇပႅတ်ႈၼႆႉ ပေႃးဝႃႈၵၢၼ်ၼႆႉ တေပႄႉဢဝ်ၸုမ်းၸၢဝ်းၶိူဝ်း ပဵၼ် ဢၼ်ပဵၼ်ၵႆႇတေႃႇမၼ်းၼၼ်ႉ ပေႃးဝႃႈႁႃလွင်ႈပႄႉမၼ်း တေဢဝ်ၵူၼ်းဢဝ်ဢုပ်ႉပႅတ်ႈ ဢုပ်ႉ မိူဝ်ႈလဵဝ် တီႈၶဝ်ယိူင်းဢၢၼ်းၼႆႉ ၶဝ်ယိူင်းဢၢၼ်းတၢင်ႉယၢၼ်း ၶဝ်တေႁဵတ်းၽၢႆလူင်တၢင်ႉယၢၼ်းၼၼ်ႉၼႃႇ ၽၢႆၶႄႇ ၶႄႇမႃးႁဵတ်းၽၢႆမၼ်းၼႆႉ ၶမ်ဝႆႉၼၼ်ႉ ႁိုင်ၼႃႇ။ မၢၼ်ႈၵေႃႈ မၼ်းၵႂႃႇတၢင်းၼႃႈလႆႈၼၼ်ႉၼႃႇ ၵမ်းၼႆႉ။ ၶဝ်ဝႃႈမၢၼ်ႈၵႂႃႇတၢင်းၼႃႈလႆႈၵေႃႈ ၶႄႇၵေႃႈ ၸႂ်ႉဝႃႈမႃးၸတ်းၵၢၼ် မႃးမီးသိူဝ်ႇတၢင်း ၶုတ်းၽွႆၶုတ်းယၢင် ဢဝ်သိူဝ်ႇတၢင်း တႃႇတေႁဵတ်းၽၢႆ တႃႇတေဢဝ်မိူဝ်းၸႂ်ႉၼႂ်းမိူင်းၶႄႇၼၼ်ႉ။ ဢၼ်ၼႆႉၼႃႇ ၼမ်ႉလိၼ်ႁိၼ်ၽႃၼႂ်းမိူင်းတႆးႁဝ်းၼႆႉ မီးၵူႈမဵဝ်း မီးၵူႈတီႈ မီးၵူႈမဵဝ်း တႃႇတေလဵင်ႉၵူၼ်းၼႂ်းမိူင်းတႆးၼႆႉ ၸႂ်ႉၸွမ်းသဵင်ႈၵၼ်ၼႃႇ။ တႄႇဝႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ယွၼ်ႉဢွၵ်းဢေႃႁဝ်းၼႆႉ ဢမ်ႇပဵင်းပိူၼ်ႈ ယွၼ်ႉႁဝ်းဢမ်ႇၽွမ်ႉၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၸင်ႇလႆႈဝႃႈ ၵမ်းဝႃႈဢဝ်မႃးႁဵတ်းၼၼ်ႉၼႆၵေႃႈ ဝႃႈဢဝ်ပိူၼ်ႈၵေႃႈလႆႈ။ ၶဵမ်ႇၶႄႇဝၢၼ်ႈႁႆးၵေႃႈ လႆႈပႃးၵွၼ်ႇၼေႃႈ။ ဢၼ်တေႁဵတ်းဝၼ်းမိူဝ်ႈၼႆႉ တေလႆႈၵႃႈႁိုဝ် ၶႄႇလႆႈပၼ်ၶဝ်ၼႂ်းၶႅပ်းႁၢင်ႈႁဝ်းႁၼ်ၼေႃႈ။ ၶဝ်ႁပ်ႉငိုၼ်းတီႈၶႄႇမႃး ပဵၼ်တိူၵ်ႈပဵၼ်တိူၵ်ႈမၼ်း။ ၶဝ်ဢၢတ်ႈၸႃႇမီးလွင်ႈမီးတၢင်း တႂ်ႈတူဝ်ႈတႂ်ႈယၢင်ႇၽွင်ႈၵေႃႈလႄႈ ႁဵတ်း SSPP မၼ်းႁူႉဝႃႈ မၼ်းၸႂ်ႈငိူဝ်ႈလူး။ မၼ်းႁဵတ်း မၼ်းႁူႉ မၼ်းႁူႉ။ ၵူၺ်းၵႃႈ မၼ်းႁၼ်ငိုၼ်း မၼ်းပဵၼ်ငိုၼ်း ပိူၼ်ႈဢဝ်ငိုၼ်းသိုဝ်ႉဢဝ်ဢႃႈ။ မိူၼ်ၼင်ႇၸုမ်းဝၵ်ႉၼိူဝ်ႉဝႃႈၼႆ။ ၵူၺ်းၵႃႈ ဢဝ်တီႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တူဝ်တႅၵ်ႈတူဝ်ၼိူင်းမၼ်း တူဝ်ၼႄတၢင်း တီႈၼႄၵူၼ်းမိူင်းဝႃႈ ပဵၼ်တပ်ႉသိုၵ်းၸိုင်ႈတႆး ၼႆ တီႈတႄႉတႄႉလႄႈ ဢမ်ႇႁဵတ်းၵၢၼ်ပၼ်ပုၼ်ႈၸိူဝ်ႉၶိူဝ်းတႆးသင်သေဢိတ်း မၼ်းမိူၼ်ၼႆ။ ႁဵတ်းၵၢၼ်ပၼ်ပိူၼ်ႈလုမ်းလုမ်းဢႃႈ။ ဢဝ်လုၵ်ႈဢဝ်လၢၼ်တႆးၵႂႃႇပၼ်ပိူၼ်ႈၸႂ်ႉ ပၼ်ပိူၼ်ႈၼၼ်ႉၼႃႇ ပဵၼ်ၶီႈၶႃႈပၼ်လုမ်းလုမ်း မၼ်းမိူၼ်ၼႆ။ ထတ်းသၢင်ဝႆႉ ဢၼ်ၶဝ်ႁဵတ်းမႃး ပီယၢဝ်းၶၢဝ်းႁိုင် မၼ်းလႆႈသင် တၢင်းပွတ်းႁွင်ႇ ဝူၼ်ႉတူၺ်း ပီႈၼွင်ႉထတ်းသၢင်တူၺ်းၶႃႈလႄႈ။ ၸင်ႇဝႃႈ ၶႃႈမႃးသႄႉမႃးၼႄးၸဝ်ႈၼႃႇ ဢၼ်ၼႆႉလႄႈ။ ဝၼ်းမိူဝ်ႈၼႆႉ ၶဵမ်ႇၶႄႇ ဢၼ်မႃးလၢင်ႉတၢင်ႉယၢၼ်းၼႆႉ ဝႃႈၵေႃႈ ပိူၼ်ႈမႃးႁဵတ်းတႃႇၽၢႆၼႆႉ ၶွင်ၸႂ်ႉၶွင်ႁဝ်း ပိူၼ်ႈမႆႈလွႆၶိူဝ်းၼႆႉ ပိူၼ်ႈသူင်ႇမိူင်းၶႄႇၼႆႉ ဝၼ်းပဵၼ် ဝၼ်း 10 လေႃႉ 20 လေႃႉၼႆႉ ပဵၼ် 20 30 ၶၼ်း ဝၼ်းၼိုင်ႈၼႃႇ။ တေမႃး ပိူၼ်ႈဝေႃႈ ပိူၼ်ႈဝူဝ်း ပိူၼ်ႈၵႂၢႆးၼႆႉ ၶၢႆတူဝ်ၶႄႇမူတ်းဢႃႈ။ သူင်ႇၼႂ်းမိူင်းၶႄႇလႆႈ ၽႂ်လႆႈလႃႇ ၸိူဝ်းၼႆႉၼႆႉ ဢၼ်ၸွမ်းလဵၼ်ႈလီၼႆႉၼႃႇ။ ဝၼ်းမိူဝ်ႈၼႆႉ ပွတ်းႁွင်ႇပဵၼ်သင်လႃႇ ႁဝ်းဢမ်ႇလႆႈၵၼ်ၵႃႈလႂ် ဢၼ်ပဵၼ်ၸုမ်းၶိူဝ်းတႆး ဢၼ်ပဵၼ်သိုၵ်းၼႆႉ ပေႃးဝၢၼ်ႈႁႆးလႆႈ ႁဝ်းၵေႃႈတေ ဢၼ်တေလႆႈယူႇ ၶႄႇၵေႃႈတေပၼ်ၽွင်ႈ ဢၼ်ပၼ်တႄႉ။ ၵေႃႈမၼ်းပၼ် မၼ်းပၼ် မၼ်းၶဝ်ဢမ်ႇၸႂ်ႈႁဵတ်းႁၢင်ႈႁဵတ်းၽၢင်ၼၼ်ႉပၼ်လူး။ ၵူၺ်းၵႃႈ ၵူၼ်းမိူင်းတႆး ဢၼ်ၼႃႇမၼ်းၼႆႉ သမ်ႉလႆႈသင် ဢၼ်ၶဝ်ႁဵတ်းဝႃႈ ဢၼ်ဢဝ်လုၵ်ႉၽိုၼ်ႉၼႆႉ ဝၼ်းမိူဝ်ႈၼႆႉ ဢၼ်လုၵ်ႉၽိုၼ်ႉဢဝ်ၶိုၼ်းမိူင်းတႆးမႃးၼႆႉ ၵေႃႈဢမ်ႇႁၼ်ၵႂႃႇတၢင်းၼႃႈလႆႈလႄႈ ဝၼ်းမိူဝ်ႈၼႆႉ။ မိူၼ်တင်း သမ်ႉၵုမ်ႇ တိုၵ်ႉဝႃႈတေၵဵပ်းၶွၼ်ႇ ၵဵပ်းသိုၵ်း တၢင်းပွတ်းၸၢၼ်း တိုၵ်ႉၵဵပ်းထႅင်ႈၼႆၼႆႉ ဝၼ်းမိူဝ်ႈၼႆႉ တိုၵ်ႉတေမႃးၵဵပ်းထႅင်ႈၼႃႇ တၢင်းပွတ်းၸၢၼ်းၼႆႉ တေမိူဝ်းတၢင်းၵျွၵ်ႉၵူႇ ဢၢင်ႇတေႃး တၢင်းပၢင်လူင် တၢင်း ဢၼ်ၶဝ်တေမိူဝ်းၼႃႇ တၢင်းၵုၼ်ၵႃလီႇ ၵုၼ်ႁိင်ဝႃႈၼႃႇ သမ်ႉတေထူဝ်းၵႂႃႇတၢင်းၵဵင်းတွင်းဝႃႈထႅင်ႈ တၢင်းၵူႇလမ် တၢင်းၵဵင်းတွင်းဝႃႈထႅင်ႈ သမ်ႉတေမႃးတၢင်းၼႆႉထႅင်ႈ မၢင်ၵျွၵ်ႉၵူႇ ဢၢင်ႇတေႃး တၢင်းပၢင်လူင် ၸိူဝ်းၼႆႉ ၶဝ်တေဢၢၼ်း ၶဝ်တေၵဵပ်းသိုၵ်း ၼိုင်ႈၵေႃႉၼႆႉ ၼိုင်ႈဝၼ်းၼႆႉ 50 ၼႆၵေႃႈ ၼႆႉ လႆႈၶၢဝ်ႇမႃးၼႆႉ တေလႆႈဢမ်ႇလႆႈ ႁဝ်းၵေႃႈဢမ်ႇႁူႉၼႃႇ ၼိုင်ႈဝဵင်း ၼိုင်ႈဝဵင်းၵေႃႈဢမ်ႇႁူႉ။ ဢၼ်ၼႆႉၼႃႇ ဢၼ်တေၼႃႇ ပေႃႈမႄႈၵူၼ်းမိူင်းတႆး သိုၵ်းၵူၼ်းၸၢႆးဝႃႈဢမ်ႇမီးဢေႃႈ ၵူၼ်းၸၢႆးဝႃႈဢမ်ႇၶႂ်ႈၵိုတ်းၸႂ်မိူင်းႁဝ်း မီးတႄႉၵူၼ်းထဝ်ႈ မီးယိင်းၵၼ်ၼႃႇ။ ဢဝ်ၵႂႃႇသမ်ႉမႃး ဢမ်ႇသမ်ႉဢဝ်တိုၵ်းပိူၼ်ႈၼေႃႈ သမ်ႉဢဝ်မႃးတိုၵ်းတႆးၵၼ်ၼႃႇ မၼ်းႁိုဝ်ၽႂ်လႄႈ ၵူၼ်းဢၼ်ၶႂ်ႈၵႂႃႇမၼ်းၼႃႇ ပဵၼ်သူၸဝ်ႈ သူလႆႈၵႂႃႇဝႃႈ ထၢမ်တူၺ်းလူး ဝၼ်းမိူဝ်ႈၼႆႉ ၶဝ်တိုၵ်းၵၼ်လႄႈ ၶဝ်တိုၵ်း ၶဝ်တွၼ်ႈႁၼ် ၶဝ်တိုၵ်းမၢၼ်ႈၵၼ်လႄႈ ၵမ်ႈႁၼ်ၶဝ်တိုၵ်းဢေႃႈပေႃႈ မီးမၢၼ်ႈမၢတ်ႇၸဵပ်းတီႈလႃႈသဵဝ်ႈၵႂႃႇ တေႃႇဝႃႈ သူင်ႇမိူင်းယႂ်ႇၼၼ်ႉ ၶဝ်ယူႇမိူင်းယႂ်ႇ ၶဝ်ဝႃႈ မိူဝ်ႈႁူမ်ႇလူမ်ႈပၼ်သင် မၢၼ်ႈၵေႃႈယင်းယူႇၵၼ်ၼၼ်ႉ။ ဝၼ်းမိူဝ်ႈၼႆႉၵေႃႈ တိုၵ်ႉယူႇလူး မၼ်းပဵၼ်ၽီတူဝ်လဵဝ်ၵၼ်ဝႃႈ ၸိူင်ႉၼႆ ယင်းလႆႈၽီၵေႃႈမိူၼ်ၵၼ်ၼႃႇ မိူၼ်တင်း မိူၼ်တင်းပဵၼ်ၶဵၼ်ၶွင်ၵူၺ်းဝႃႈ မၼ်းပဵၼ်ၶဵၼ်ၼႂ်းတူဝ်ႁဝ်းၼႆႉ ၼႂ်းတူဝ်ၸိူဝ်ႉၶိူဝ်းတႆးႁဝ်း ပဵၼ်ၼိူဝ်ႉႁၢႆႉလူင် ၼႂ်းတူဝ်ႁဝ်းၼႆႉ ဢၼ်ၶိုၼ်းၵိၼ်ၼိူဝ်ႉလိူတ်ႈတူဝ်ႁဝ်းၶိုၼ်း ယဝ်ႉလႆႈၽီၽီလႄႈ တေမိူၼ်ၼၼ်။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းထတ်းသၢင်လႆႈ ဝၼ်းမိူဝ်ႈၼႆႉ SSPP ၼႆႉ ၸုမ်းပႃႇတီႇမႂ်ႇသုင်ၸိုင်ႈတႆး မၼ်းႁဵတ်းသင်ပၼ် ပုၼ်ႈၶိူဝ်းတႆးႁဝ်း ဝၼ်းမိူဝ်ႈၼႃႈ မိူဝ်ႈၼႆႉၵေႃႈ တိုၵ်ႉမၼ်းမီးသူပ်းမီးသဵင် တႃႇတေတူင်ႉတိုၼ်ႇလႆႈဢိတ်း၊ ပိူၼ်ႈၸႂ်ႉၵၢင်လႂ်ၵေႃႈလႆႈၵႂႃႇ ဝၼ်းမိူဝ်ႈၼႆႉ မၼ်းမီးသူပ်းမီးသဵင် တႃႇတေထဵင်မၼ်းလႆႈဢိတ်း၊ မၼ်းႁတ်းထဵင်မၼ်းလႆႈဢိတ်း။ ပေႃးမၼ်းႁတ်းထဵင်မၼ်းၵေႃႈ မၼ်းၵေႃႈမိူၼ်တင်းၵူၼ်းမီးဢႃႇၼႃႇမီးသင်ဢႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၸႂ်ႉႁႅမ်ၸိူဝ်ႉၶိူဝ်းပီႈၼွင်ႉမၼ်းၵေႃႈ လႆႈႁဵတ်းဢႃႈ။ မၼ်းလိူဝ်လႆႈတၢင်းလိူဝ်ၼေႃႈ၊ တၢင်းလိူဝ်ၼႆႉ ႁပ်ႉငိုၼ်းမၼ်းမႃးၼေႃႈ၊ ႁပ်ႉငိုၼ်းႁပ်ႉယၢမ်းမၼ်းမႃးၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၵူၼ်းမိူင်းတႆးၶဝ် သၢၼ်ၶတ်းၸုမ်းၼႆႉ ၸုမ်းမၼ်းတြႃးတေႃႇၸိူဝ်ႉၶိူဝ်းတႆး၊ ၶႂ်ႈတၢၼ်ႇၵူၼ်းမိူင်းတႆးၼႆႉ ၶဝ်ဢမ်ႇႁႂ်ႈႁဵတ်းပၼ်၊ မိူၼ်တင်းၶဝ်ၶၢႆၽႅၼ်ႇလိၼ်မိူင်းႁဝ်းဝႆႉ ဝၼ်းမိူဝ်ႈၼႆႉ ၵမ်ႈၽွင်ႈမၼ်းႁဵတ်းသင် ပုၼ်ႈတႃႇၸိူဝ်ႉၶိူဝ်းတႆးသင်ဢိတ်း။ တၢၼ်ႇလီၵိုတ်းဢဝ် သူၵိုတ်းတိုၵ်းၵၼ်မႃးလၢႆပွၵ်ႈယဝ်ႉ၊ ႁဵတ်းလီၵိုတ်းတိုၵ်းတေႃႇသူ ႁဵတ်းၸွမ်းမဵဝ်းမဵဝ်း၊ ၶဝ်ဢမ်ႇႁဵတ်းၸွမ်းမဵဝ်းမဵဝ်းလူး။ ဢၼ်ၶဝ်ၵိုတ်းတိုၵ်းတင်း RCSS ၼႆႉ လၢႆပွၵ်ႈၼႃႇလူး။ ၵမ်းလိုၼ်းမႃး ၶဝ်ၵေႃႈပဵၼ်ၵူၼ်းမႃးတႄႇၸႃႉမႃးယိုဝ်းဢႃႈ၊ မႃးယိုဝ်းတင်းဢႃႈလႄႈ လႄႈ ၵူႈဝၼ်းၼႆႉၵေႃႈယင်းယိုဝ်းတိၵ်းတိၵ်း၊ ယင်းႁႃတိၵ်းတိၵ်း ႁႃသွၵ်ႈႁႃပေႃႈမႄႈၶူဝ်းလၢႆး ပီႈၼွင်ႉၶူဝ်းလၢႆး ၼႆႉ မၼ်းပဵၼ်ၼႆၼႃႇ။ ၸိူဝ်ႉၶိူဝ်းတႆးမၼ်းမူၺ်ႉဢမ်ႇႁၢႆ၊ ၵူၼ်းမိူင်းတႆးဢမ်ႇပၢႆႈ ဢမ်ႇသုမ်း ဢမ်ႇလီပိူဝ်ႇလီၸၢၼ်ႈ တေၵႂႃႇလႂ်။ ပဵၼ်တၢင်းၽိတ်းၶဝ်လုမ်းလုမ်းဢႃႈ ၸိူင်ႉၼႆ ပဵၼ်ၵူၼ်းလူင်ၼၼ်ႉၼႃႇ၊ ၵူၼ်းလူင်မၼ်းမီးဢဝ်ဝူၼ်ႉ မၼ်းဝူၼ်ႉတႃႇႁၢၼ် ၼႃႈငိုၼ်း တႃႇငိုၼ်းတႃႇယေးမၼ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းၶိူဝ်းတႆးၵေႃႈ ထတ်းသၢင်လႆႈၶႃႈ။